ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈ ႁွင်ႉႁႃႁဝ်းၶႃႈ၊ မၼ်းၸဝ်ႈ ဢွၼ်သူင်ႇႁဝ်းၶႃႈ ၼႄတၢင်းပၼ်ႁဝ်းၶႃႈ ၵႅတ်ႇၶႄႁႄႉၵင်ႈ ၽေးဢၼ်ႇတရႄႇ ၶဵၼ်ပုၼ်ႈႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈ တေလႆႈၸွမ်းပႃႈလင် ၽြႃးၸဝ်ႈယေႇသုၶႃႈ။ ပေႃးဝႃႈ ႁဝ်းၶႃႈ ၸွမ်းပႃႈလင်မၼ်းၸဝ်ႈ ဝႃႈၼႆၸိုင် လွင်ႈတၢင်းဢၼ်တေၵႂႃႇၽိတ်းတၢင်းၼႆၵေႃႈ ဢမ်ႇမီး၊ လွင်ႈတၢင်းဢၼ်တေၵႂႃႇလူမ်ႉၵႂႃႇတူၵ်းၼႆၵေႃႈ ဢမ်ႇမီး၊ လွင်ႈတၢင်းဢၼ်တေၵႂႃႇတုၵ်ႉၶၶၢၼ်ၸႂ်ၵေႃႈ ဢမ်ႇမီး၊ လွင်ႈတၢင်းဢၼ်တေၵႂႃႇတူၵ်းမိူင်းလၢႆးၵေႃႈ ဢမ်ႇမီးၶႃႈယဝ်ႉ။ ၽြႃးၸဝ်ႈယေႇသု ဢွၼ်သူင်ႇႁဝ်းၶႃႈ ၼႄတၢင်းႁဝ်းၶႃႈ။ ၵူၺ်းၵႃႈ ပေႃးဝႃႈ ႁဝ်းၶႃႈ ဢမ်ႇၸွမ်းပႃႈလင်မၼ်းၸဝ်ႈသေလႄႈ ၵႂႃႇႁင်းၵူၺ်းၸဝ်ႈၵဝ်ႇ ဝႃႈၼႆတႄႉ တေၽိတ်းတၢင်းလႄႈ တေၵႂႃႇတုၵ်ႉၶၶၢၼ်ၸႂ်ၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈ လၢတ်ႈဝႃႈ မီးဝႆႉၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 12 ၶေႃႈ 26 ၼၼ်ႉဝႃႈ ၽူႈလႂ်သေဢမ်ႇဝႃႈ ပေႃးပဵၼ်ၵေႃႉဢၼ်ႁဵတ်းၵူၼ်းၸႂ်ႉၵူၼ်းသွႆၵဝ်ၸိုင် တၵ်းလႆႈၸွမ်းပႃႈလင်ၵဝ်ဢေႃႈ။ ၵေႃႉဢၼ်ႁဵတ်းၵူၼ်းၸႂ်ႉၵူၼ်းသွႆၵဝ်ၼၼ်ႉၵေႃႈ တၵ်းမီးၵႃႈတီႈဢၼ်ၵဝ်မီးၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ပေႃးပဵၼ်ၵေႃႉဢၼ်ႁဵတ်းၵူၼ်းၸႂ်ႉၵူၼ်းသွႆၵဝ်ၸိုင် ပေႃႈၸဝ်ႈတၵ်းယုၵ်ႉယွင်ႈၵေႃႉၼၼ်ႉဢေႃႈ ဝႃႈၼႆၶႃႈ။ ၼႂ်းၵျၢမ်းၸဝ်ႈလုၵႃႇ မၢႆ 9 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ လိူဝ်သေၼၼ်ႉ မၼ်းၸဝ်ႈလၢတ်ႈတီႈၵူၼ်းတင်းသဵင်ႈတင်းလူင်လႄႈဝႃႈ ပေႃးသေၵေႃႉသေၵူၼ်း မီးဢလူဝ်ႇၶႂ်ႈၸွမ်းပႃႈလင်ၵဝ်ၸိုင် ႁႂ်ႈမၼ်းပႄႉပႅတ်ႈတူဝ်ၸဝ်ႈၵဝ်ႇသေယဝ်ႉ ႁၢပ်ႇဢဝ်သဝ်လၵ်းဝႃးမိုဝ်း တူဝ်ၸဝ်ႈၵဝ်ႇ ၵူႈမိူဝ်ႈၵူႈဝၼ်းလႄႈ ၸွမ်းပႃႈလင်ၵဝ်တႃႉ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 21 ၶေႃႈ 22 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ ပေႃးၵဝ်မီးဢလူဝ်ႇ ၶႂ်ႈႁႂ်ႈၵေႃႉၼႆႉ လႆႈယူႇတေႃႇထိုင်ႁွတ်ႈၶိင်ႇၵႃႇလ ဢၼ်ၵဝ်တၵ်းၶိုၼ်းမႃးၼၼ်ႉၸိုင် ဢမ်ႇၸပ်းသႅင်ႇၵၼ်တင်းမႂ်း၊ မႂ်းၸမ်ႉၸွမ်းပႃႈလင်ၵဝ်တႃႉ ဝႃႈၼင်ႇၼႆဢေႃႈ။ ၵႃႈတီႈၼႂ်းၵျၢမ်းၸဝ်ႈလုၵႃႇ မၢႆ 5 ၶေႃႈ 27 တေႃႇ 28 ၼၼ်ႉၵေႃႈ မီးဝႆႉဝႃႈ လိုၼ်းၼၼ်ႉ မၼ်းၸဝ်ႈဢွၵ်ႇၵႂႃႇလႄႈ ထူပ်းႁၼ်ၵူၼ်းၵဵပ်းၶွၼ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈလီႇဝိၼၼ်ႉ ၼင်ႈယူႇၵႃႈၼႂ်းသုမ်ႉထဵင်ၵဵပ်းၶွၼ်ႇယူႇဢေႃႈ။ မၼ်းၸဝ်ႈလၢတ်ႈတီႈမၼ်းလႄႈဝႃႈ ၸွမ်းပႃႈလင်ၵဝ်တႃႉ ဝႃႈၼင်ႇၼႆလႄႈ ၵေႃႉၼၼ်ႉၵေႃႈ ၸုၼ်ႉပႅတ်ႈၵႃႈမီးတင်းသဵင်ႈတင်းလူင်သေလႄႈ လုၵ်ႉၸွမ်းပႃႈလင်မၼ်းၸဝ်ႈၵႂႃႇဢေႃႈ ဝႃႈၼႆၶႃႈ။ ၸဝ်ႈယေႇသုႁွင်ႉႁဝ်းၶႃႈ ႁႂ်ႈႁဝ်းၶႃႈၸွမ်းပႃႈလင်မၼ်းၸဝ်ႈၶႃႈ။ မၼ်းၸဝ်ႈႁွင်ႉႁဝ်းၶႃႈႁဵတ်းသင် ႁႂ်ႈလႆႈၸွမ်းပႃႈလင်မၼ်းၸဝ်ႈ ႁႂ်ႈလႆႈၶၢမ်ႇႁဵတ်းတပႄးလုၵ်ႈလၢင်းမၼ်းၸဝ်ႈၸိူင်ႉၼႆ။ ဢမ်ႇၸႂ်ႈဝႃႈမၼ်းၸဝ်ႈၶႂ်ႈၸႂ်ႉၵိၼ်ႁဝ်းၶႃႈ၊ ဢမ်ႇၸႂ်ႈဝႃႈမၼ်းၸဝ်ႈၶႂ်ႈႁဵတ်းၸဝ်ႈႁဵတ်းၶုၼ်လႄႈ ႁႂ်ႈႁဝ်းၶႃႈႁဵတ်းၶႃႈမၼ်း ဢမ်ႇၸႂ်ႈၸိူင်ႉၼႆၶႃႈၼႃႇ။ ၸဝ်ႈယေႇသုမၼ်းၸဝ်ႈႁွင်ႉႁဝ်းၶႃႈ ႁႂ်ႈလႆႈပၼ်ၵတ်းယဵၼ်ၶျၢမ်းသႃႇၵႃႈတီႈႁဝ်းၶႃႈၵူၺ်း။ မၼ်းၸဝ်ႈဢမ်ႇၸႂ်ႈဝႃႈႁွင်ႉႁဝ်းၶႃႈ ႁႂ်ႈလႆႈပၼ်တၢမ်ႇၶႃႈၼေႃႈ။ ႁဝ်းၶႃႈထုၵ်ႇလီႁူႉ ၽြႃးၸဝ်ႈယေႇသုပဵၼ်ၽြႃးဢၼ်ႁၵ်ႉဢဵတ်းလူၵူၼ်း။ မၼ်းၸဝ်ႈႁူႉၵူၼ်းႁဝ်းၶႃႈၼႆႉ တူၵ်းၸူမ်ယူႇၵႃႈၼႂ်းဝူတ်ႈဢပျတ်ႈဢၼ်လီဢမ်ႇငၢမ်း မီးတၢင်းယၢပ်ႇတၢင်းၽိုတ်ႇ။ ၵူၺ်းၵႃႈ မၼ်းၸဝ်ႈႁွင်ႉႁဝ်းၶႃႈ ႁႂ်ႈႁဝ်းၶႃႈၸွမ်းပႃႈလင်မၼ်းၸဝ်ႈလႄႈ ၼင်ႇႁိုဝ်တေလႆႈႁွတ်ႈထိုင်ၵႂႃႇ တီႈဢၼ်ၵတ်းယဵၼ်ၶျၢမ်းသႃႇၼၼ်ႉယူႇၶႃႈဢေႃႈ။ ပေႃးႁဝ်းၶႃႈပႆၵႂႃႇၼႂ်းႁူၺ်ႈၼႂ်းထိူၼ်ႇ ႁဝ်းၶႃႈဢမ်ႇႁူႉၶုၼ်တၢင်းသဵၼ်ႈတၢင်းဢၼ်တေၵႂႃႇၼၼ်ႉ ပေႃးၵႂႃႇႁင်းၵူၺ်းၸိူင်ႉၼႆ ယၢမ်ႈတေၽိတ်းတၢင်း ယၢမ်ႈတေၵႂႃႇတူၵ်းႁူးႁိုဝ် တူၵ်းၶုမ်ႁိုဝ် ႁဝ်းၶႃႈယၢမ်ႈတေၵႂႃႇတုၵ်ႉၶၶၢၼ်ၸႂ်။ ပေႃးႁၢႆတၢင်းၵႂႃႇၼႂ်းထိူၼ်ႇၼႆ ယိင်ႈၶႅၼ်းဢမ်ႇၸၢင်ႈၶိုၼ်းမႃးႁိူၼ်းလႆႈ ဢမ်ႇၸႂ်ႈၶႃႈႁိုဝ်။ ပေႃးဢမ်ႇႁူႉတၢင်း ပဵၼ်ဢၼ်လီၵူဝ်တႄႉၶႃႈ။ ပေႃးႁဝ်းၶႃႈၵႂႃႇဝၢၼ်ႈၵႆမိူင်းယၢၼ် ၼၼ်ႉၵေႃႈ ၼႂ်းႁူၺ်ႈၼႂ်းထိူၼ်ႇ ပေႃးႁဝ်းၶႃႈမီးၵေႃႉဢၼ်ႁူႉသဵၼ်ႈတႃသၢႆတၢင်း ၵေႃႉဢၼ်ႁူႉႁူၺ်ႈႁူႉထိူၼ်ႇ ၵေႃႉဢၼ်မိုတ်ႈၵိုဝ်းၼၼ်ႉၸိုင် ႁဝ်းၶႃႈထုၵ်ႇလီၸွမ်းၶဝ်၊ ႁဝ်းၶႃႈထုၵ်ႇလီၸွမ်းၵေႃႉဢၼ်ၼႄတၢင်း ၵေႃႉဢၼ်ဢွၼ်သူင်ႇ ၵေႃႉဢၼ်ႁူႉသဵၼ်ႈတႃသၢႆတၢင်းၼၼ်ႉ ႁဝ်းၶႃႈၸင်ႇဢမ်ႇၽိတ်းတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈ ၼႂ်းမိူင်းလေႃးၵႃႉၼႆႉ ဢၼ်ႁဝ်းၶႃႈပဵၼ်ၵူၼ်းလႄႈ ဢသၢၵ်ႈလိပ်းယူႇ ၵႂႃႇမႃးယူႇ ႁဵတ်းသၢင်ႈယူႇၼႆႉ မိူၼ်ၸိူင်ႉၼင်ႇ ၵူၼ်းဢွၵ်ႇတႃႈပႆတၢင်းၶႃႈယဝ်ႉ။ ႁဝ်းၶႃႈၵႂႃႇယူႇၼႂ်းမိူင်းလေႃးၵီႇလေႃးၵႃႉၼႆႉ ၼႂ်းၸူဝ်ႈတႃႇဢသၢၵ်ႈၵူၼ်းႁဝ်းၶႃႈၼႆႉ ႁဝ်းၶႃႈတေလႆႈၵႂႃႇလၢႆပီလၢႆလိူၼ်မူႇၼေႃႈ။ ႁဝ်းၶႃႈတေလႆႈဢသၢၵ်ႈလိပ်း ႁဝ်းၶႃႈတေလႆႈႁဵတ်းၵူၼ်း ႁဝ်းၶႃႈတေလႆႈၵႂႃႇမႃး လၢႆပီလၢႆလိူၼ် တေလႆႈၵႂႃႇတီႈလႂ် တေလႆႈႁဵတ်းသင် မၢင်ပွၵ်ႈပဵၼ်ဢၼ်ယၢပ်ႇၸႂ်ၶၢၼ်ၸႂ် ၶႆႈၸႂ်ယၢပ်ႇတႄႉ။ ႁဝ်းၶႃႈဢမ်ႇၶႂ်ႈၵႂႃႇတၢင်းၽိတ်း ႁဝ်းၶႃႈဢမ်ႇၶႂ်ႈႁဵတ်းၽိတ်း ႁဝ်းၶႃႈဢမ်ႇထူပ်းၺႃးၽေးဢၼ်ႇတရႄႇ ႁဝ်းၶႃႈဢမ်ႇၶႂ်ႈတုၵ်ႉၶ ႁဝ်းၶႃႈၶႂ်ႈၵႂႃႇလူင်ႉလီလွတ်ႈလီ ႁဝ်းၶႃႈၶႂ်ႈယူႇၼိမ်ၼိမ်ပျေႃႇပျေႃႇ ၵတ်းယဵၼ်ၶျၢမ်းသႃႇ ႁဝ်းၶႃႈၶႂ်ႈမီးၶဝ်ႈၼမ်ႉတၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ် တီႈယူႇတီႈသဝ်း မူၼ်ႈမူၼ်ႈပျေႃႇပျေႃႇၸိူင်ႉၼႆ။ ၵေႃႉလႂ်တေဢွၼ်သူင်ႇႁဝ်းၶႃႈ ႁႂ်ႈႁဝ်းၶႃႈ ၵႂႃႇယူႇၵႃႈတီႈဢၼ်သႃႇယႃႇလီပျေႃႇၼၼ်ႉ ၵျၢမ်းတြႃးၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးႁဝ်း ပဵၼ်ၽြႃးဢၼ် ဢွၼ်သူင်ႇႁဝ်းၶႃႈ ၼႄတၢင်းႁဝ်းၶႃႈ ႁႂ်ႈႁဝ်းၶႃႈလႆႈၵႂႃႇယူႇၵႃႈတီႈ ၼမ်ႉၶႄႈဢၼ်သႃႇယႃႇလီ တီႈဢၼ်ႁဝ်းၶႃႈယူႇၵတ်းယဵၼ်ၶျၢမ်းသႃႇ မူၼ်ႈၸႂ်သိူဝ်းၸႂ်ၼၼ်ႉၶႃႈ။ ပေႃးဝႃႈႁဝ်းၶႃႈယူႇၸွမ်းၽြႃးၸဝ်ႈယေႇသု ၸွမ်းပလၢင်ႇမၼ်းၸဝ်ႈဝႃႈၼႆၸိုင် လွင်ႈတၢင်းၵႂႃႇထူပ်းၺႃး ဢၼ်လီဢမ်ႇငၢမ်း ဢမ်ႇမီးၶႃႈယဝ်ႉ။ လွင်ႈတၢင်းဢၼ်ဝႃႈတေၵႂႃႇပဵၼ်ၶီႈလဝ်ႈၶီႈယႃႈ ၵူၼ်းတူဝ်ၵူၼ်းလွင်း၊ လွင်ႈတၢင်းဢၼ်ဝႃႈတေၵႂႃႇၸပ်း ယေႃးၵႃႇတၢင်းၶႆႈတၢင်းပဵၼ် ၼူၵ်ႉဢဵတ်ႇႁိုဝ် ယေႃးၵႃႇတၢင်းၶႆႈတၢင်းပဵၼ် ဢၼ်ၸပ်းၸွမ်းၼင်ႇ ၵႃႇမၵုင်ႇၸေးၸိမ်ႇၸိူဝ်းၼၼ်ႉၵေႃႈ ဢမ်ႇမီးၶႃႈယဝ်ႉ။ လွင်ႈတၢင်းဢၼ်တေၵႂႃႇၽိတ်းပိူင် ဝူတ်ႈဢပျၢတ်ႈလူင်သေလႄႈ တေလႆႈတုၵ်ႉၶၶၢၼ်ၸႂ်ၼၼ်ႉၵေႃႈ ဢမ်ႇမီးၶႃႈ။ ၵွပ်ႈပိူဝ်ႈၸွမ်းလင်ၽြႃးၸဝ်ႈယေႇသု၊ ၽြႃးၸဝ်ႈယေႇသု ဢွၼ်သူင်ႇႁဝ်းၶႃႈ ၼႄတၢင်းပၼ်ႁဝ်းၶႃႈ ဢၼ်တေလႆႈၵႂႃႇ သဵၼ်ႈတၢင်းဢၼ်ၵတ်းယဵၼ်ၶျၢမ်းသႃႇၼၼ်ႉၵူၺ်း။ သဵၼ်ႈတၢင်းၸူဝ်ႈၼႆႉ ၸၢတ်ႈၼႆႉ မိူင်းၵူၼ်းၼႆႉ ၼင်ႇႁိုဝ်ႁဝ်းၶႃႈတေ မီးသဵၼ်ႈတၢင်းဢၼ်သိုဝ်ႈလီ သဵၼ်ႈတၢင်းဢၼ်တဵမ်ဝႆႉတင်း တၢင်းဢၼ်သိူဝ်းၸူမ်းမူၼ်ႈပျေႃႇ ၵတ်းယဵၼ်ၶျၢမ်းသႃႇၼၼ်ႉ ပဵၼ်သဵၼ်ႈတၢင်းဢၼ်ပႆၸွမ်းပလၢင်ႇၸဝ်ႈယေႇသုၵူၺ်းၶႃႈယဝ်ႉ။ ႁႂ်ႈၸဝ်ႈယေႇသု ဢွၼ်သူင်ႇၼႄတၢင်းႁဝ်းၶႃႈသေၵမ်း၊ ႁဝ်းၶႃႈတူၺ်းသဵၼ်ႈတၢင်းမၼ်းၸဝ်ႈလႄႈ ၸွမ်းသေၵမ်းၶႃႈ။ ၸဝ်ႈယေႇသုဝႃႈ ၵဝ်ပဵၼ်သမ်ႇမႃႇတြႃးဢေႃႈ၊ ၵဝ်ပဵၼ်ဢသၢၵ်ႈဢေႃႈ။ ၶဝ်ၸိူဝ်းဢၼ်ၸွမ်းပလၢင်ႇမၼ်းၸဝ်ႈၼၼ်ႉ တေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ၵွပ်ႈၼႆ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ဢွၼ်ၵၼ်ပႆၸွမ်းပလၢင်ႇၸဝ်ႈယေႇသုသေၵမ်း။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈ ယၢမ်ႈမီးပျၢတ်ႈသၼႃႇၸိူင်ႉႁိုဝ်ၼႆ ၵူၼ်းမၢင်ၵေႃႉ ဢမ်ႇၸႂ်ႈဝႃႈ ႁႂ်ႈၽြႃးၸဝ်ႈယေႇသု ဢွၼ်ႁူဝ်၊ ဢမ်ႇၸႂ်ႈဝႃႈ ၸွမ်းပလၢင်ႇၸဝ်ႈယေႇသု။ မၢင်ၵေႃႉ ၵႂႃႇပႃႈၼႃႈၸဝ်ႈယေႇသု ႁႂ်ႈၸဝ်ႈယေႇသု ၸွမ်းပလၢင်ႇၼႆၵေႃႈ ယၢမ်ႈမီးၶႃႈၼေႃႈ။ ၵွပ်ႈသင်ဝႃႈၸိူင်ႉၼႆၶႃႈ။ မၢင်ပွၵ်ႈမၢင်ပွၵ်ႈၶႃႈၼေႃႈ ႁဝ်းၶႃႈယၢမ်ႈႁၼ် ၵူၼ်းမၢင်ၵေႃႉၼႆႉ သူးတွင်းလဝ်ႈယွၼ်း ၵူႈၸိူဝ်ႉၵူႈမဵဝ်း ႁႂ်ႈၸဝ်ႈယေႇသုပၼ်မၼ်းတိၵ်းတိၵ်း၊ ႁႂ်ႈၸဝ်ႈယေႇသုထွမ်ႇဢဝ်ၵႂၢမ်းမၼ်းတိၵ်းတိၵ်း။ ဢမ်ႇၸႂ်ႈဝႃႈ မၼ်းတေထွမ်ႇဢဝ်ၵႂၢမ်းၽြႃးၸဝ်ႈယေႇသု၊ မၼ်းယင်းႁႂ်ႈၸဝ်ႈယေႇသု ထွမ်ႇဢဝ်ၵႂၢမ်းမၼ်းၶႃႈ။ မၼ်းၶႂ်ႈၵႂႃႇၵႃႈတီႈလႂ်ၼႆၵေႃႈ သူးတွင်းဝႃႈ ႁႂ်ႈၽြႃးၸဝ်ႈယေႇသုသူင်ႇပၼ်။ မၼ်းၶႂ်ႈႁဵတ်းသင်ၼႆၵေႃႈ သူးတွင်းဝႃႈ ႁႂ်ႈၽြႃးၸဝ်ႈယေႇသုပၼ်မၼ်းႁဵတ်း။ မၼ်းၶႂ်ႈၵိၼ်သင်ၼႆၵေႃႈ သူးတွင်းဝႃႈ ႁႂ်ႈၽြႃးၸဝ်ႈယေႇသု လဵင်ႉလူမၼ်းတိၵ်းတိၵ်း။ မၼ်းၶႂ်ႈမီးငိုၼ်းၶမ်း ဢုၵ်ႉၸႃႇပိတ်ႉၸီး ၶႂ်ႈပဵၼ်သထေးသၸွႆႇလူင်ၼႆၵေႃႈ သူးတွင်းဝႃႈ ႁႂ်ႈၽြႃးပဵၼ်ၸဝ်ႈ ပၼ်ငိုၼ်းၶမ်း ဢုၵ်ႉၸႃႇပိတ်ႉၸီးတီႈမၼ်း။ မၼ်းဢမ်ႇၸႂ်ႈဝႃႈ ယွၼ်းတီႈၽြႃးၸဝ်ႈယေႇသု၊ မၼ်းႁႂ်ႈၽြႃးၸဝ်ႈယေႇသုပၼ်မၼ်း ၸိူင်ႉၼႆၶႃႈ။ ပီႈၼွင်ႉၶဝ် ၼႆႉဢမ်ႇထုၵ်ႇဢမ်ႇမႅၼ်ႈၶႃႈ။ ႁဝ်းၶႃႈဢမ်ႇၸႂ်ႈဝႃႈ လူဝ်ႇၸႂ်ႉၸဝ်ႈယေႇသု ႁႂ်ႈမၼ်းၸဝ်ႈထွမ်ႇဢဝ်ၵႂၢမ်းႁဝ်းၶႃႈ ႁဵတ်းပၼ်ၵၢၼ်ႁဝ်းၶႃႈလူဝ်ႇ ဢၼ်ႁဝ်းၶႃႈၶႂ်ႈပဵၼ်ၶႂ်ႈမီး ဢၼ်ႁဝ်းၶႃႈယွၼ်းၸိူဝ်းၼၼ်ႉ တင်းသဵင်ႈတင်းမူတ်း။ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ႁဝ်းၶႃႈပဵၼ်ၵေႃႉဢၼ်ၸွမ်းပလၢင်ႇၸဝ်ႈယေႇသုၵူၺ်း။ မၼ်းၸဝ်ႈဢွၼ်ၵႂႃႇၵႃႈတီႈလႂ်ၼႆၵေႃႈ တေလႆႈၵႂႃႇ၊ မၼ်းၸဝ်ႈလၢတ်ႈၸိူင်ႉႁိုဝ်ၼႆၵေႃႈ တေထွမ်ႇ၊ မၼ်းၸဝ်ႈႁႂ်ႈႁဝ်းၶႃႈယူႇၵႃႈတီႈလႂ်ၼႆၵေႃႈ ယူႇၵႃႈတီႈၼၼ်ႉ၊ မၼ်းၸဝ်ႈႁႂ်ႈႁဝ်းၶႃႈၵိၼ်တီႈသင် လုင်ႈတီႈသင်ၼႆၵေႃႈ ၵိၼ်ဢၼ်ၼၼ်ႉ လုင်ႈၵႃႈၼၼ်ႉ။ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃး ဢၼ်ၶိုင်ပွင်ႁဵတ်းသၢင်ႈပၼ်ႁဝ်း။ ႁဝ်းၶႃႈလူဝ်ႇထွမ်ႇမၼ်းၸဝ်ႈၶႃႈၼေႃႈ။ တၢင်းသူးတွင်းႁဝ်းၶႃႈၼၼ်ႉၵေႃႈ ႁဝ်းၶႃႈထုၵ်ႇလီသူးတွင်းတိူင်ႇႁႃမၼ်းၸဝ်ႈ ႁႂ်ႈမၼ်းၸဝ်ႈဢဵတ်းလူၸွႆႈထႅမ် ၸိူဝ်ႉၼင်ႇဢၼ်မၼ်းၸဝ်ႈႁူႉႁၼ်ထိုင် လီဢမ်ႇလီ တေပဵၼ်တုၵ်ႉၶႁိုဝ် တေပဵၼ်ၽေးႁိုဝ် တေပဵၼ်မင်ႇၵလႃႇႁိုဝ် တေပဵၼ်တၢင်းလီႁိုဝ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈပေႃးႁူႉႁၼ်ထိုင်ဝႆႉလႄႈ ႁဝ်းၶႃႈထုၵ်ႇလီထွမ်ႇဢဝ်ၵႂၢမ်းမၼ်းၸဝ်ႈၵူၺ်းၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ ယွၼ်းၶႂ်ႈလႆႈ မူဝ်ႇတူဝ်ႇၵႃး ႁဝ်းၶႃႈၶႂ်ႈႁေႃႈၶႂ်ႈၶီႇၼႆၶႃႈလႄႈ ၼႆႉပဵၼ်ႁဝ်းၶႃႈၶႂ်ႈလႆႈ ဢလူဝ်ႇသၼ်ႇတႃႉႁဝ်းၶႃႈ ၶႂ်ႈလူ ၶႂ်ႈမီး ႁိူၼ်းတိုၵ်းၶႂ်ႈယူႇ ၵႃးၶႂ်ႈၶီႇ ငိုၼ်းၶမ်းၶႂ်ႈမီး။ ၵူၺ်းၵႃႈ ပေႃးၽြႃးၸဝ်ႈယေႇသုႁူႉဝႃႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸီး ၶွင်ၶူဝ်း မူဝ်ႇတူဝ်ႇၵႃး ႁိူၼ်းတိုၵ်း ၸေးၸိမ်ႇလေႃးၵီႇလေႃးၵလူင်ၸိူဝ်းၼႆႉ တေဢမ်ႇပဵၼ်တၢင်းလီပုၼ်ႈႁဝ်း တေဢမ်ႇပဵၼ်မင်ႇၵလႃႇ ယင်းတေပဵၼ်ဢမင်ႇၵလႃႇလူင် ယင်းတေပဵၼ်ၽေးလူင်ပုၼ်ႈႁဝ်းဢေႃႈ မၼ်းၸဝ်ႈႁၼ်ဝႆႉဢေႃႈ ဢၼ်ဝႃႈၼၼ်ႉၸိုင် မၼ်းၸဝ်ႈတေဢမ်ႇပၼ် ယဵင်ႈၶႅၼ်းလီသေ ပၼ်ႁဝ်းၶႃႈယူႇယဝ်ႉ။ လုၵ်ႈဢွၼ်ႇဢၼ်မေႃႁေႃႈၵႃး ပေႃးမၼ်းၵႂႃႇႁေႃႈဝႃႈၼႆ တေပိၼ်ႈတေၶွမ်ႈ တေတုမ်ႉတေတၢႆ ဢမ်ႇၸႂ်ႈၼႄႇ။ ၵွပ်ႈၼႆလႄႈ မိူၼ်ၼင်ႇႁဝ်းၶႃႈပဵၼ်ၵူၼ်းလူင် ပေႃႈမႄႈ ႁဝ်းႁူႉလုၵ်ႈဢွၼ်ႇႁဝ်းၶႃႈ ဢမ်ႇထုၵ်ႇလီႁေႃႈၵႃး ယင်းလဵၵ်ႉယူႇ ယင်းပႆႇမေႃႁေႃႈလႄႈ ႁဝ်းၶႃႈဢမ်ႇပၼ်ၶဝ်ႁေႃႈၼၼ်ႉ ဢမ်ႇၸႂ်ႈႁဝ်းၶႃႈၸင်းၶဝ်လႄႈ ဢမ်ႇပၼ်ၶဝ်ႁေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈႁူႉၽေးလူင် ဢၼ်တေပဵၼ်မႃးၵႃႈတီႈၶဝ်ၼၼ်ႉလႄႈ ႁဝ်းၶႃႈၸင်ႇပၼ် မိူၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးၽြႃးပဵၼ်ၸဝ်ႈႁူႉႁၼ်ထိုင် ဢၼ်ႁဝ်းၶႃႈသူးတွင်းယွၼ်းတီႈမၼ်းၸဝ်ႈၼၼ်ႉ တေဢမ်ႇလီ တေပဵၼ်ၽေးလူင် တေပဵၼ်ဢမင်ႇၵလႃႇလူင် ၵႃႈတီႈႁဝ်းၼႆတႄႉ မၼ်းၸဝ်ႈတေဢမ်ႇပၼ် ယဵင်ႈၶႅၼ်းလီသေ ပၼ်တီႈႁဝ်းယူႇယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈၼႆလႄႈ မဵဝ်းလႂ်သေဢမ်ႇဝႃႈ မိူဝ်ႈႁဝ်းၶႃႈယွၼ်းသူးတွင်းတီႈမၼ်းၸဝ်ႈၼၼ်ႉ ႁဝ်းၶႃႈလူဝ်ႇယွၼ်း ႁႂ်ႈပဵၼ်ၸွမ်းဢလူဝ်ႇမၼ်းၸဝ်ႈ ႁႂ်ႈလႆႈပဵၼ်တၢင်းလီမင်ႇၵလႃႇ ပုၼ်ႈႁဝ်းၶႃႈၼၼ်ႉၵူၺ်းၶႃႈ။ ပေႃးႁဝ်းၶႃႈထွမ်ႇဢဝ်မၼ်းၸဝ်ႈ ၸွမ်းပႃႈလင်မၼ်းၸဝ်ႈတိၵ်းတိၵ်းတႄႉ လွင်ႈတၢင်းဢၼ်တေၽိတ်း ဢမ်ႇမီးၶႃႈယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ၶႃႈသူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ဢွၼ်ၵၼ်ၸွမ်းပႃႈလင်ၽြႃးၸဝ်ႈယေႇသုသေၵမ်း။ ႁဝ်းၶႃႈထွမ်ႇဢဝ်ၵႂၢမ်းမၼ်းၸဝ်ႈလႄႈ ႁဝ်းၶႃႈဢွၼ်ၵၼ်ႁဵတ်းၸွမ်း ၸိူင်ႉၼင်ႇဢၼ်မၼ်းၸဝ်ႈလၢတ်ႈတေႃႇႁဝ်းၶႃႈၼၼ်ႉသေၵမ်း။ မၼ်းၸဝ်ႈၵႂႃႇၵႃႈတီႈလႂ်ၵေႃႈ ႁဝ်းၶႃႈၵႂႃႇ၊ မၼ်းၸဝ်ႈႁႂ်ႈႁဝ်းၶႃႈယူႇၵႃႈတီႈလႂ်ၵေႃႈ ယူႇၵႃႈတီႈၼၼ်ႉသေၵမ်း။ ယႃႇပေမီးတၢင်းဢၼ်မႆႈၸႂ်ၶီၸႂ်လႅင်ၸႂ်၊ ယႃႇပေမီးၶႆႈၸႃႉၶႆႈၸဵတ်ႉ၊ ယႃႇပေၸႂ်လူႉ ၸႂ်လဵၵ်ႉၸႂ်ၼွႆႉ။ ၽြႃးၸဝ်ႈယေႇသု မၼ်းၸဝ်ႈတေဢွၼ်သူင်ႇႁဝ်းၶႃႈ ၼႄတၢင်းႁဝ်းၶႃႈ ၵႅတ်ႇၶႄႁႄႉၵင်ႈၽေးပုၼ်ႈႁဝ်း၊ ႁဝ်းၶႃႈတေယူႇလူင်ႉလီလွတ်ႈလီ တေယူႇၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ၸွမ်းပႃႈလင်ၸဝ်ႈယေႇသု ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆၶႃႈလႄႈ ၽိတ်ႈပၢင်းပီႈၼွင်ႉတႆး ၽူႈထွမ်ႇႁဝ်းၶႃႈ ဢိတ်းၼိုင်ႈၶႃႈ။ ၼင်ႇႁိုဝ်ၵၢၼ်လႆႈၼိမ်ၸႂ် ၼႂ်းမိူင်းလေႃးၵႃႉႁဝ်းၼႆႉ ယုမ်ႇမၢတ်ႈဢိင်ပိုင်ႈယေႇသု သဝ်ၽြႃးၶႃႈလူး။ ၵႃႈၼင်ႇဢၼ်ႁဝ်းယုမ်ႇမၢတ်ႈ မၼ်းၸဝ်ႈတၵ်းပၼ်ၼမ်ထႃႈ ၵႃႈဢၼ်ႁဝ်းၶႃႈလဝ်ႈလၢတ်ႈ မၼ်းၸဝ်ႈထွမ်ႇငိၼ်း။ ယေႇသုၸဝ်ႈၽြႃး ပဵၼ်ၸဝ်ႈမဵတ်ႉတႃႇ ႁဝ်းၶႃႈယုမ်ႇမၢတ်ႈ ဢိင်ပိုင်ႈၼမ်ထႃႈ ယေႇသုၸဝ်ႈႁၵ်ႉႁဝ်းၶႃႈ သွၼ်လေႃႇလိူတ်ႈၸဝ်ႈၵႂႃႇယဝ်ႉ ၵၼ်ၼိူဝ်ၸဝ်ႈလၵ်းၵႂႃႇမိုဝ်း ၸဝ်ႈၶၢမ်ႇတၢႆယဝ်ႉ။ မိူဝ်ႈယၢမ်းတုၵ်ႉၶယၢပ်ႇၸႂ် ဢပျတ်ႈဢၼ်ႁၢႆႉမိူဝ်းယႂ်ႇ ယေႇသုၸဝ်ႈဢိတ်းလူဢႂ် လႆႈၶျၢမ်းသႃႇၸႂ် ပေႃးဢၼ်ယုမ်ႇမၢတ်ႈဢိင်ပိုင်ႈ မၼ်းၸဝ်ႈတၵ်းႁႂ်ႈႁေႃးထိုင် ၵၢၼ်ႁဝ်းမိူင်းၶျၢမ်းသႃႇၸဝ်ႈ ဢမၢၼ်ႇယူႇယဝ်ႉ။ ယေႇသုၸဝ်ႈၽြႃး ပဵၼ်ၸဝ်ႈမဵတ်ႉတႃႇ ႁဝ်းၶႃႈယုမ်ႇမၢတ်ႈ ဢိင်ပိုင်ႈၼမ်ထႃႈ ယေႇသုၸဝ်ႈႁၵ်ႉႁဝ်းၶႃႈ သွၼ်လေႃႇလိူတ်ႈၸဝ်ႈၵႂႃႇယဝ်ႉ ၵၼ်ၼိူဝ်ၸဝ်ႈလၵ်းၵႂႃႇမိုဝ်း ၸဝ်ႈၶၢမ်ႇတၢႆယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။